မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 31 လိူၼ်ထူၼ်ႈထီႉ 10 ပီ 2025 ပဵၼ်ဝၼ်းသုၵ်း။ ၼႂ်းတွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်း ၵဵဝ်ႇၵပ်းလူၺ်ႈလွင်ႈ ၽေးသၽႃႇဝ လူမ်းလႅင်ႉလူင် ၽတ်ႉၶဝ်ႈတီႈၸႃႇမေႇၵႃႇ မီးလွင်ႈလူႉယႂ်ႇသုမ်းလူင်ၶႃႈ။ တေလႆႈဝႃႈ ႁၢဝ်ႈႁႅင်းသုတ်းၼႂ်းပိုၼ်း ႁၢဝ်ႈႁႅင်းသုတ်းၼႂ်းၶၢဝ်းတၢင်း 174 ပီ ဝႃႈၼင်ႇၼႆ။ လူမ်းလႅင်ႉလူင် ႁိူဝ်ႇရီႇၶဵၼ်ႇ မႄႇလိသႃႇ ၼႆၶႃႈဢေႃႈ ပဵၼ်လုၵ်ႈလူမ်းလႅင်ႉလူင် တီႈႁၢဝ်ႈႁႅင်းသုတ်း ၼႂ်းမႁႃသမုတ်ႉဢႅတ်ႉလႅၼ်ႇတိၵ်ႉ ပီ 2025 လႆႈၽတ်ႉၶိုၼ်ႈၾင်ႇ တီႈႁိမ်းႁွမ်းဝဵင်း ၼိဝ်းႁူပ်ႉ တၢင်းပွတ်းတွၼ်ႈတႂ်ႈ ၶွင်ၸႃႇမေႇၵႃႇ မိူဝ်ႈဝၼ်းဢင်းၵၢၼ်း ဝၼ်းထီႉ 28 လိူၼ်ထူၼ်ႈထီႉ 10 ပီ 2025 တီႈပူၼ်ႉမႃးၼၼ်ႉ လူၺ်ႈတၢင်းႁႅင်းလူမ်းသုင်သုတ်းထိုင် 185 လၵ်း တေႃႇၸူဝ်ႈမူင်းၼႆၶႃႈ။ ပေႃးဝႃႈဢဝ်ၵီႇလူဝ်ႇမၼ်းဝႃႈၵေႃႈ 296 ၵီႇလူဝ်ႇမႅတ်ႉ တေႃႇ 1 ၸူဝ်ႈမူင်း တေလႆႈဝႃႈ ႁၢဝ်ႈႁႅင်းတႄႉတႄႉၼႆၶႃႈဢေႃႈ။ ပေႃးယဝ်ႉၵေႃႈ လူမ်းလႅင်ႉလူင်ၼႆႉၶႃႈၼႃႇ သိုပ်ႇၶိုၼ်ႈၾင်ႇထႅင်ႈၵမ်းၼိုင်ႈ တၢင်းပွတ်းတွၼ်ႈတႂ်ႈၶွင် ၶိဝ်းပႃး ၼႂ်းၵၢင်ၼႂ် ဝၼ်းထီႉ 29 လိူၼ်ထူၼ်ႈထီႉ 10 တီႈပူၼ်ႉမႃးၼၼ်ႉၼႆၶႃႈဢေႃႈ။ ပႄႉသမ်ႉဝႃႈ တီႈဝဵင်းလူင် ၶိင်းသတၼ်ႇၼႆၶႃႈ ဢၼ်ပဵၼ်မိူင်းလူင်ၶွင်ၸႃႇမေႇၵႃႇၼၼ်ႉ တေလွတ်ႈၽေး လွင်ႈၼမ်ႉထူမ်ႈၼမ်ႉၼွင်းႁၢဝ်ႈႁႅင်း ၼႂ်းပွၵ်ႈၵမ်းၼႆႉ ဝႃႈၼႆသေတႃႉ ၵူၺ်းၵႃႈဝႃႈ ပိုၼ်ႉတီႈတၢင်းပွတ်းတွၼ်ႈတႂ်ႈ ဢမ်ႇၼၼ်ၵေႃႈ တၢင်းပွတ်းဝၼ်းတူၵ်းၶွင် ၵုၼ်ဢၼ်လႂ်တႄႉၵေႃႈ ႁူပ်ႉထူပ်းၺႃး ၽေးသၽႃႇဝလူင် တေလႆႈဝႃႈ ႁၢဝ်ႈႁႅင်းတႄႉ မီးလွင်ႈလူႉယႂ်ႇသုမ်းလူင် ဝႃႈၸိူင်ႉၼင်ႇၼႆၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ ပိုၼ်ၽၢဝ်ႇလၢတ်ႈဝႃႈ တီႈဝဵင်းမႅၼ်ႇတေႇဝိၼ်ႇၼႆဢေႃႈ ၶဝ်ၼႆႉၵေႃႈဝႃႈ ဝဵင်းၼႆႉတႄႉၵေႃႈ မၼ်းၸူမ်ယူႇတႂ်ႈၼမ်ႉၼႆၶႃႈ။ ၼမ်ႉထူမ်ႈပတ်းပိုၼ်ႉတူဝ်ႈမိူင်း ႁဵတ်းၸိူင်ႉၼႆဢေႃႈ။ ႁိူၼ်းယေးၵူၼ်းဝၢၼ်ႈၵူၼ်းမိူင်းလၢႆလင်ၼႆႉၶႃႈၼႃႇ ထုၵ်ႇၺႃးၼမ်ႉထူမ်ႈထိုင်တီႈပေႃးၸူမ်ၶႃႈ။ လူတ်ႉၵႃးဝႃႈသင်ဝႃႈၸိူဝ်းၼႆႉၵေႃႈ မိူၼ်ၵၼ်ၼႆၶႃႈဢေႃႈ။ ပေႃးယဝ်ႉၵေႃႈ တႃႇတေၸွႆႈထႅမ်ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇဝႆႉၼႂ်းပိုၼ်ႉတီႈတီႈၼၼ်ႈၵေႃႈ မၼ်းယၢပ်ႇတႄႉတႄႉၼႆၶႃႈၼႃႇ။ ဢေႃႈၶႃႈ မၼ်းဢမ်ႇၸၢင်ႈ မၼ်းၼမ်ႉထူမ်ႈႁႅင်းၼႃႇ ႁဵတ်းၼႆၼၼ်ႉၶႃႈၼႃႇၼေႃႈ။ လႆႈႁူႉဝႃႈ တေႃႇထိုင်ဝၼ်းထီႉ 30 ၼႆႉၶႃႈၼႃႇ မီးၵူၼ်းလူႉသဵင်ႈသၢႆၸႂ်ၵႂႃႇယဝ်ႉ တီႈဢေႇမၼ်းၼႆႉ 40 ၵေႃႉၶႃႈ။ ၵမ်ႈပႃႈၼမ်တႄႉၵေႃႈ ပဵၼ်ယွၼ်ႉပိူဝ်ႈဝႃႈ ၼမ်ႉထူမ်ႈပွၵ်ႈၵမ်းယႂ်ႇၼႆႉယဝ်ႉၼႆၶႃႈဢေႃႈ။ လႄႈ ၶၢတ်ႈလၢမ်းဝႃႈ သဵၼ်ႈသၢႆမၢႆ ၵူၼ်းလူႉသဵင်ႈသၢႆၸႂ်ၼႆႉ တေၸၢင်ႈၽိူမ်ႉၶိုၼ်ႈထႅင်ႈ ႁဵတ်းၸိူင်ႉၼႆဢေႃႈ။ ၵွပ်ႈပိူဝ်ႈဝႃႈ မိူဝ်ႈလဵဝ်ၼႆႉ ယူႇတီႈၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တိုၵ်ႉၶတ်းၸႂ်ၸွႆႈထႅမ်ယူႇတိၵ်းတိၵ်း မၢင်ပိုၼ်ႉတီႈၵေႃႈ တႃႇတေၶဝ်ႈထိုင်ၼႆႉ မၼ်းၵေႃႈယၢပ်ႇႁႅင်း ႁဵတ်းၸိူင်ႉၼႆၶႃႈ။ တၢင်းၾၢႆႇၵူၼ်းဢၼ်ပိူၼ်ႈဢွၵ်ႇၶၢဝ်းတၢင်းၵႂႃႇလႄႇၵႂႃႇဢႅဝ်ႇ တီႈၵုၼ်တီႈၼႆႈၼႆႉၼႆၵေႃႈ ႁူပ်ႉထူပ်းၺႃးၽေးသၽႃႇဝမိူၼ်ၵၼ် ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈဝႃႈ ၸိူဝ်းၶဝ်ၼၼ်ႉ ဢမ်ႇၸၢင်ႈဢွၵ်ႇၵွၼ်ႇတီႈလူမ်းလႅင်ႉလူင်တေၶဝ်ႈ ႁဵတ်းၸိူင်ႉၼႆၼေႃႈ။ ၸိူဝ်းၶဝ်ၼႆႉၵေႃႈ ယူႇသၢင်ႈသဝ်းဝႆႉပိုၼ်ႉတီႈ ဢၼ်ပဵၼ်ႁူင်းသဝ်း ရီႇသွတ်ႉဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈၼႃႇ။ တၢင်းၾၢႆႇႁိူဝ်းမိၼ် ဢၼ်မိၼ်ၶဝ်ႈမိၼ်ဢွၵ်ႇၼႆႉၵေႃႈ လႆႈၵိုတ်းဝႆႉ တင်းသဵင်ႈတင်းမူတ်း ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးၼပ်ႉသွၼ်ႇတူၺ်း လွင်ႈလူႉယႂ်ႇသုမ်းလူင်ၼႆႉတႄႉၵေႃႈ သွၼ်ႇပဵၼ်ငိုၼ်းၼႆႉ 48,000 တေႃႇထိုင် 52,000 လၢၼ်ႉတေႃႇလႃႇဢမေႇရိၵၼ်ႇ တေတူၵ်းငိုၼ်းထႆးယူႇမွၵ်ႈ 1.8 တေႃႇထိုင် 1.97 လၢၼ်ႉလၢၼ်ႉဝၢတ်ႇ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ တေလႆႈဝႃႈ ႁၢဝ်ႈႁႅင်းသုတ်းၼႂ်းပိုၼ်းၵေႃႈဝႃႈလႆႈ ႁၢဝ်ႈႁႅင်းသုတ်းၼႂ်းႁွပ်ႈ 174 ပီ ဝႃႈႁဵတ်းၸိူင်ႉၼႆၶႃႈဢေႃႈ။ ႁဵဝ်းလႄႈ ၵွၼ်ႇၼႃႈၼႆႉၼႆႉၶႃႈၼႃႇ တၢင်းၾၢႆႇၶွမ်ႇပၼီႇၾႆးၾႃႉၼႆႉ ပိူၼ်ႈၵေႃႈလႆႈဢွၵ်ႇမႃးပိုၼ်ၽၢဝ်ႇဝႃႈ ၾႆးၾႃႉၼႆႉၵေႃႈ လႆႈႁပ်ႉၽွၼ်းတုမ်ႉယွၼ်ႈလၢႆပိုၼ်ႉတီႈၼၼ်ႉၶႃႈၼႃႇၼေႃႈ။ ၵူၼ်းဝၢၼ်ႈၵူၼ်းမိူင်း ၼိုင်ႈၼႂ်းသၢမ်ၼႆႉၵေႃႈ တေလႆႈဝႃႈ ဢမ်ႇမီးၾႆးၾႃႉၸႂ်ႉ ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇလူင်ပွင်ၸိုင်ႈၸႃႇမေႇၵႃႇၼႆႉၵေႃႈ လႆႈတင်ႈသုၼ်ပိုၼ်ႉတီႈ ႁႂ်ႈၵူၼ်းဝၢၼ်ႈၵူၼ်းမိူင်းပၢႆႈၽေး ႁဵဝ်းၵေႃႈ မႃးယူႇသဝ်းဝႆႉ မႃးယူႇသဝ်းဝႆႉၸူဝ်ႈၶၢဝ်း ဝႃႈသင်ဝႃႈၸိူဝ်းၼႆႉ ဝႃႈၼင်ႇၼႆၼႆၶႃႈဢေႃႈ။ ဢေႃႈၶႃႈ ပီႈၼွင်ႉႁဝ်းၶႃႈၵေႃႈ တေလႆႈဝႃႈ လီၵူဝ်လီၵၢၵ်ႇတႄႉတႄႉၶႃႈၼေႃႈ ၽေးသၽႃႇဝ ၽေးၼမ်ႉထူမ်ႈၼမ်ႉၼွင်း ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၶေႃႈမုၼ်းတွၼ်ႈၼႆႉၶႃႈ လႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ TNN ဢွၵ်ႇဝႆႉၼႆၶႃႈ။ ႁႄႉလႄႈ ၶႂ်ႈယွၼ်းပွင်ႇလႅင်းပၼ်ပီႈၼွင်ႉႁဝ်းၶႃႈၶႃႈၼေႃႈ တွၼ်ႈတႃႇပီႈၼွင်ႉၶႃႈ တီႈယူႇသဝ်းဝႆႉတီႈၼႂ်းမိူင်းထႆးၵေႃႈလႄႈသင် တီႈၼႂ်းမိူင်းတႆးၵေႃႈလႄႈသင်ၼႆၵေႃႈ ႁႂ်ႈလႆႈသတိပႃး မၼ်းမီးတိုဝ်ႉတၢင်းၾူၼ်တေၸၢင်ႈတူၵ်းၶႃႈၼႃႇ တေႃႇထိုင်ဝၼ်းထီႉ 3 လိူၼ်ထူၼ်ႈထီႉ 11 ၼႆႉ ႁဵတ်းၸိူင်ႉၼႆၶႃႈဢေႃႈ။ ၵေႃႈႁႂ်ႈလႆႈသတိ လွင်ႈၼမ်ႉထူမ်ႈၼမ်ႉၼွင်း လိၼ်ၵူၼ်ႇလိၼ်ပင်း ၸိူဝ်းၼႆႉ ႁဵတ်းၼႆၼေႃႈ။ ဢၼ်ပီႈၼွင်ႉၶႃႈ တီႈယူႇၸွမ်းၼမ်ႉႁွင်ႈႁႃႉ ယူႇၸွမ်းပၼ်းတၢပ်ႈလွႆႁႃႉ လႆႈႁဵတ်းၼႆ ၼမ်ႉပႃႇၼမ်ႉလွႆ တီႈမၼ်းလႆမႃး ႁဵတ်းၼႆၼေႃႈ။ ဢေႃႈၶႃႈ တွၼ်ႈတႃႇပီႈၼွင်ႉၶႃႈ တီႈၽုၵ်ႇသွမ်ႈၼႆၵေႃႈ ႁႂ်ႈလႆႈ မီးလွင်ႈသတိ ယဝ်ႉၵေႃႈ ႁၢင်ႈႁႅၼ်းၵႅတ်ႇၵင်ႈ ဝၢင်းၽႅၼ်ပႃး ဝႃႈတေႁိုဝ် ၼင်ႇႁိုဝ် ၵၢၼ်ၽုၵ်ႇသွမ်ႈၸဝ်ႈၵဝ်ႇ တေဢမ်ႇၺႃးၼမ်ႉထူမ်ႈ ဢႃႇ သင်ဝႃႈၸိူဝ်းၼႆႉ ႁဵတ်းၼႆၼေႃႈ။ ၵွပ်ႈပိူဝ်ႈဝႃႈ မၼ်းမီးတိုဝ်ႉတၢင်းၾူၼ်တေၸၢင်ႈတူၵ်းၼႆၶႃႈဢေႃႈ။ ၸိူင်ႉၼင်ႇၼၼ်ၶႃႈၼႃႇ တီႈၶႃႈႁဝ်းသၢႆမွၵ်ႇႁူမ်ႇယူႇၼႆႉ ဢူဝ်ႈ ဢၼ်ၼႆႉၵေႃႈ ၾူၼ်တူၵ်းၶႃႈၼႃႇ တင်ႈတႄႇမိူဝ်ႈၶမ်ႈၶိုၼ်းဝၼ်းထီႉ 29 ၶႃႈၼေႃႈ ပီႈၼွင်ႉၶႃႈ။ ၾူၼ်တူၵ်း ဢလူဝ်ႇ တူၵ်းႁႅင်းပဵၼ်ၸႂ် ၼႃႈၾႃႉၼႃႈမိူင်းၼႆႉ သမ်ႉပေႃးလပ်းသိင်ႇလူင်ဝႆႉၼႆၶႃႈၼေႃႈ။ မိူဝ်ႈလဵဝ်ၵေႃႈ ပႂ်ႉတူၺ်းယူႇ ၼမ်ႉတေထူမ်ႈယူႇၼႆ သင်သင်ၼႆ တူၵ်းႁႅင်းဝႆႉၶႃႈၼႃႇ။ ဢေႃႈ တူၵ်းႁႅင်းဝႆႉ လပ်းသိင်ႇလူင်ၵႂႃႇသဵင်ႈမူတ်း ႁဵတ်းၸိူင်ႉၼႆၶႃႈဢေႃႈ ပီႈၼွင်ႉၶႃႈ။ ၵေႃႈ ၽေးသၽႃႇဝ ၼမ်ႉထူမ်ႈၼမ်ႉၼွင်းၼႆႉၵေႃႈ ဝႆႉမဝ်မၢင်ဢမ်ႇလႆႈၶႃႈၼေႃႈ။ ႁဝ်းၼႆႉၵေႃႈ မႃးဢွၼ်ၵၼ်လဵပ်ႈႁဵၼ်းတူၺ်းဢိတ်းၼိုင်ႈ တေလႆႈႁပ်ႉမိုဝ်းၸိူင်ႉႁိုဝ်ၼႆၶႃႈ။ ၶေႃႈထီႉၼိုင်ႈၼႆႉ တိတ်းတၢမ်းထွမ်ႇၶၢဝ်ႇငၢဝ်းယူႇတႃႇသေႇၼႆၶႃႈၼေႃႈ။ မိူဝ်ႈလဵဝ်ၼႆႉ ပေႃးဝႃႈ ၾၢႆႇၾိင်ႈၾႃႉရႃႇသီႇၶဝ် မႃးပၼ်ၾၢင်ႉၼႆတႄႉၵေႃႈ မၼ်းလူဝ်ႇသတိယဝ်ႉၶႃႈၼေႃႈ။ မိူဝ်ႈၵူႈ မၼ်းမိူၼ်မိူဝ်ႈၵူႈပွၵ်ႈ မိူဝ်ႈၵူႈပွၵ်ႈတႄႉ မၼ်းဢမ်ႇပေႃးႁၢဝ်ႈႁႅင်း မိူဝ်ႈလဵဝ်တႄႉ မၼ်းႁႅင်းၼႃႇၶႃႈၼႃႇ။ ထီႉသွင်ၼႆႉၵေႃႈ ႁႂ်ႈလႆႈၵူတ်ႇထတ်းတူၺ်း ႁိူၼ်းယေးႁဝ်းၶႃႈ ႁိူၼ်းယေးႁဝ်းၶႃႈၼႆႉ ၸွင်ႇမၼ်းၵႅၼ်ႇၶႅင်ႁႅင်းၵိုမ်း ၸွင်ႇမၼ်းတေၶၢမ်ႇလႆႈ မိူၼ်ၼင်ႇၾူၼ်ဝႃႈ လူမ်းဝႃႈ သင်ဝႃႈၸိူဝ်းၼႆႉၼႆၶႃႈၼေႃႈ။ မၢင်ႁိူၼ်းၼႆႉၵေႃႈ မီးဝႆႉ ၶဝ်ႁွင်ႉသင်ၼႆ ႁွင်ႈၸၢႆးၶႃးဝႃႈ သင်ဝႃႈႁႂ်ႈၼႆၶႃႈ ၼင်ႇႁိုဝ်ၼမ်ႉတေဢမ်ႇၸၢင်ႈထူမ်ႈ ၼမ်ႉတေဢမ်ႇၸၢင်ႈလႆၶဝ်ႈၼႂ်းႁိူၼ်းႁႂ်ႈၼႆၼေႃႈ။ ၶေႃႈထီႉသၢမ်ၼႆႉၵေႃႈ ငိူင်ႉဝႄႈလွင်ႈယူႇၼႂ်းတီႈၵၢင်ပၢင်ႇၶႃႈၼေႃႈ ၼႂ်းတူင်ႈၼႃးဝႃႈ သင်ဝႃႈၸိူဝ်းၼႆႉ ယဝ်ႉၵေႃႈ တႂ်ႈတူၼ်ႈမႆႉယႂ်ႇႁႂ်ႈၼႆၵေႃႈ ၼႆၶႃႈၼေႃႈ ႁႂ်ႈၾၢင်ႉသတိပႃးလွင်ႈၽေးၾႃႉၽႃႇၼႆၶႃႈ။ ၶေႃႈထီႉသီႇၼႆႉၵေႃႈ ႁႂ်ႈႁဝ်းၶႃႈထတ်းတူၺ်းတီႈႁဝ်းၶႃႈယူႇၼၼ်ႉ ၸွင်ႇၾူၼ်တေၸၢင်ႈႁူဝ်ႈႁႃႉ ၸွင်ႇမၼ်းတေလွတ်ႈၽေးႁႃႉ လႆႈၸိူဝ်းၼႆႉၶႃႈ။ ၶေႃႈထီႉႁႃႈၼႆႉၵေႃႈ ႁႂ်ႈလႆႈသတိမိူဝ်ႈဢွၵ်ႇၶၢဝ်းတၢင်း ဢၼ်ၼႆႉလီၾၢင်ႉတႄႉတႄႉၶႃႈၼေႃႈ။ တေႃႇထိုင်ဝၼ်းထီႉ 3 ၼႆႉ တွၼ်ႈတႃႇပီႈၼွင်ႉၶႃႈတေဢွၵ်ႇၶၢဝ်းတၢင်းၼႆႉၵေႃႈ ႁႂ်ႈလႆႈသတိပႃး လွင်ႈ ႁႂ်ႈဝၢင်းၽႅၼ်ပႃးလွင်ႈဢွၵ်ႇၶၢဝ်းတၢင်းၶႃႈၼေႃႈ။ ၵူဝ်ၵႂႃႇၺႃးၽေးသၽႃႇဝ ၼမ်ႉထူမ်ႈၼမ်ႉၼွင်း ၾူၼ်လူင်လူမ်းလူင် ၽွင်းဢွၵ်ႇၶၢဝ်းတၢင်းယူႇၼႂ်းၵႄႈၼႂ်းလွႆ ၼႂ်းထိူၼ်ႇၼႂ်းပႃႇဝႃႈ သင်ဝႃႈၸိူဝ်းၼႆႉၼႆၶႃႈၼႃႇ။ ၶေႃႈထီႉႁူၵ်းၼႆႉၵေႃႈ မိူဝ်ႈၽွင်းတီႈၾူၼ်လူင်လူမ်းလူင်မႃး ၾႃႉသႅၼ်ၾႃႉႁွင်ႉၼၼ်ႉ ယႃႇပေၸႂ်ႉၶိူင်ႈၸႂ်ႉၾႆးၾႃႉ ၾူၼ်းဝႃႈ သင်ဝႃႈၸိူဝ်းၼႆႉၼေႃႈ ႁႂ်ႈလႆႈသတိပႃးလွင်ႈၽေးၾႃႉၽႃၼႆၶႃႈ။ ၶေႃႈထီႉၸဵတ်းၼႆႉၵေႃႈ ႁႂ်ႈလုမ်းလႃးတူၺ်းထိုင်ပၢႆးယူႇလီတူဝ်ၸဝ်ႈၵဝ်ႇၼႆၶႃႈ။ လုမ်းလႃးတူၺ်းထိုင်ပၢႆးယူႇလီတူဝ်ၵဝ်ႇလႄႈ ၵူၼ်းၼႂ်းၼႃႈႁေႃတေႃႇႁိူၼ်းတူဝ်ၸဝ်ႈၵဝ်ႇၼႆၶႃႈဢေႃႈ။ ပေႃးဝႃႈဝၢႆးၾူၼ်ယဝ်ႉၵေႃႈ မၼ်းၼႆႉၵေႃႈ သမ်ႉလႅပ်ႈတေၶဝ်ႈၶၢဝ်းၵတ်းယဝ်ႉ ႁဵတ်းၼႆၶႃႈဢေႃႈၼေႃႈ။ ၽွင်းၾိင်ႈၾႃႉလႅၵ်ႈလၢႆႈၼႆႉ မၢင်ၵေႃႉၵေႃႈ ၸၢင်ႈပဵၼ်ဢမ်ႇယူႇလီလႆႈၼႆၶႃႈ။ ဢေႃႈၶႃႈ ၼင်ႇႁိုဝ်ပီႈၼွင်ႉၶႃႈ တေၸၢင်ႈလႆႈၾၢင်ႉသတိၵၼ်ၼမ်ၼမ်ၼၼ်ႉၼေႃႈ ၸွႆႈၵၼ်သိုပ်ႇပိုၼ်ၽႄႈသျႄးၵႂႃႇသေၵမ်းၶႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။